ၽၢင် 16။ ယေႇသုဢၼ်ၸမ်ၸႂ်။ ယေႇသုလွင်ႈလူၺ်ႈဢမူႉ ဢၼ်ႁဵတ်းသေၼင်ႇၵဝ်ႇ ၵူၼ်းမၢင်ၽွင်ႈ ၸွမ်းၶုၼ်တၢင်းမိုၼ်းၵႃႈ။ ယေႇသုၵူၼ်းယဵၼ်းၵေႃႉၼိုင်ႈ ၸၢၵ်ႇၵူၼ်းၶႆႈဢဝ်ၼီႈဝႆႉ ၼင်ႇၵဝ်ႇ ၶၢမ်ႇလွင်ႈၽြႃးသွၼ်ဝႆႉ မိူၼ်ၸၢၵ်ႇၵူၼ်းတူၵ်းငရၢႆးၶဝ် ဢဝ်လွတ်ႈဢဝ်ပူၼ်ႉဝႆႉ။ မိူၼ်ဝႃႈ ၵူၼ်းငရၢႆးၵႃႈၼႄႇ မိူဝ်ႈၼၼ်ႉ ၵူၼ်းယုၵ်ႉၶဝ် ၸႃႇယေႇသုသူၺ်ႇ၊ ၸဝ်ႈၵူၼ်းႁူဝ်ၵီႈၶဝ် ၸႃႇယေႇသုသူၺ်ႇဝႆႉ။ ယေႇသုလုၵ်ႉၽြႃးဝႃႈသေ ၶၢမ်ႇမဝ်းယုမ်ႈ၊ ၶဝ်ၸႃႇမိုၼ်းၶင်ဝႆႉသေ လွင်ႈလူၺ်ႈမိုၼ်းၽေႃးၶၢမ်ႇၽႅတ်ႈ၊ ၶဝ်ၸႃႇမိုၼ်းသုပ်းမူပ်းၼၢမ်သေ တဝ်ႈတီႈသူပ်းမိုၼ်းသေ ယွၵ်းလဵၼ်ႈ။ ယေႇသုသင်မႃးဝႃႈသေဢူႈ ဢၼ်တပဵၼ်ၽၢႆႇၼႆႉၼႄႇ မိုၼ်းႁူႉ၊ မိူဝ်ႈတတၢႆတီႈၵူၼ်းယုၵ်ႉၵႂႃႇသေ ၸႃႇမိုၼ်းပၸဝ်ႈပွႆႇဝႅၼ်ႉၵႃႈ။ ဢၼ်ၽြႃးပွႆႇမႃးဝႃႈသေ ယေႇသုမႃးတၢႆၵႃႈ၊ ဢပျတ်ႈတင်းလူင် မိုၼ်းဢဝ်တီႈႁူဝ်သေမႃးဝႆႉ။ ႁၢင်ႈ 17။ ယေႇသုၶိၼ်မႆႉ။ လုၵ်ႈသိုၵ်းၶဝ်ၸႃႇမိုၼ်း တွၵ်ႇမၼ်းလဵၵ်းသေ ၶႅၼ်ဝႆႉၵႃႈ၊ ၶဝ်မႆႈၶိၼ်ၼႄႇ ဢဝ်ၸုၵ်းသေၽင်ဝႆႉ။ ၵႃႈယေႇသုမႃးတၢႆၶႅၼ်ဝႆႉ။ လုၵ်ႈမိုၼ်းသွင်ၵေႃႉ ၼိုင်ႈၼၼ်ႉၶႅၼ်ဝႆႉ၊ ဢၶိင်းၼၼ်ႉ ၸၢၵ်ႇၵူၼ်းယုၵ်ႉၶဝ် ၼိုင်ႈၼၼ်ႉဢဝ်တၢႆ။ တေႃႈၼႆႉသေၵေႃႈ ယေႇသု ဢမူႉၽိတ်းမဝ်းႁဵတ်းဝႆႉ၊ ဢပျတ်ႈၵူၼ်းတင်းလူင် ႁႂ်ႈပေႃးမူတ်းသေ မိုၼ်းတၢႆၵႃႈ။ ႁဝ်းတင်းလူင် ႁဵတ်းဢပျတ်ႈလႂ်ၼၼ်ႉ လႃႈတၢႆ။ ဢပျတ်ႈႁဝ်းၼႄႇ ယေႇသုႁပ်ႉဢဝ်ၵႃႈ။ သင်ႁဝ်းငရၢႆးႁဝ်း ယုမ်ႇဝႃႈယႄႇ တႄႉတႄႉသေ လုၵ်ႉသေတီႈမွင်ငရၢႆး တပွၵ်ႈမႃး၊ မိူဝ်ႈၼိုင်ႈၼၼ်ႉ ၽြႃးၸဝ်ႈႁဝ်း တပူတ်းႁႂ်ႈ။ ၽြႃးယေႇသုဝႃႈသေ ၶရိတ်ႉသတၢၼ်းယုမ်ႇတႃႉ မႂ်းတလွတ်ႈ။ ႁၢင်ႈ 18။ ပေႃးမႂ်း ၵူၼ်းယုၵ်ႉယေႇသုၶဝ် ၶႂ်ႈၸႂ်ႉ ၶဝ်ၸႃႇမိုၼ်း ဢဝ်ၸွမ်းၵႃႈ။ တၶိုၼ်း ၽၼ်းၼၼ်ႉမဝ်းၸႂ်ႉ။ လူပ်းလင်ယေႇသုတၢႆ ၵူၼ်းမိုၼ်းၶဝ် ႁၢင်ႈတၢႆမိုၼ်း ဢဝ်ဝႆႉတီႈမူၺ်တမ်သေ ဢဝ်ႁိၼ်လူင် သူပ်းမူၺ်တမ် ႁပ်ႉဝႆႉၵႃႈ။ ၵၼ်လင် 2 ဝၼ်း တင်း 3 ဝၼ်း ယေႇသုလူႉသေတၢႆၼႆႉ ပွၵ်ႈၵႃႈ။ မိူဝ်ႈၼိုင်ႈၼၼ်ႉ ၽုင်ၽူႈယိင်းၶဝ် မႃးတီႈမူၺ်တမ်သေ ႁၼ်ၼႃႈ သူပ်းမူၺ်တမ် ႁၼ်ဢၼ်ဢဝ်ၶၢႆႉဝႆႉ။ ဢလွင်းသွင်ၵေႃႉ ၸဝ်ႈၶဝ်ဝႃႈ ယေႇသုၼႆႉပွၵ်ႈမႃး မိုၼ်းတီႈထႆႈမဝ်းယင်း မိုၼ်းလုၵ်ႉၵႃႈ။ မိူဝ်ႈယေႇသုၼႆႉပွၵ်ႈၼႄႇ မိုၼ်းၽြႃးၸႂ်ႉဝႃႈသေ ပျႃးႁႂ်ႈၼႆႉၼႆႉၵႃႈ။ ယေႇသု တေႃႇၸိူင်ႉၼႆၵေႃႈ ၼိပ်ႉသူ ၼိုင်ႈၵဝ်ႈ တေႃႇၸိူင်ႉၼႆ ၸႃႇၽီပုၵ်ႉလႃႈၶႃႈ ၸႃႇတၢႆၵေႃႈ ယႂ်ႇသူ။ ႁၢင်ႈ 19။ ထူဝ်ႇမႆႇယုမ်ႇသူ။ ၵၼ်လင်ယေႇသုၼႆႉပွၵ်ႈ တပႄးမိုၼ်း ႁၼ်ၸႃႇမိုၼ်း တၢၼ်ႇၶၢမ်ႇ ၼိုင်ႈၵဝ်ႈ ၵိၼ်ဝႆႉ။ ထူဝ်ႇမႂ်းၵေႃႉၼိုင်ႈ တပႄးယေႇသု ယင်ႉဝႆႉ။ မိုၼ်းဝႃႈ ၵႃႈႁူဝ်မၼ်းလဵၵ်း မဝ်းပၼ်ႇၼႄႇ မိုၼ်းမဝ်းယုမ်ႇ။ တီႈႁၢင်ႈၼႄႇ ႁဝ်းႁၼ် ယေႇသုၸႃႇထူဝ်ႇမႃး ႁူဝ်မၼ်းလဵၵ်းၼႄႇ ပျႃးႁႂ်ႈ။ ဢၼ်ထူဝ်ႇမႃးတၵ်ႉၼႄႇ ၵႆၵႃႈ။ မိုၼ်းၵၼ်ႇၼႃႇ ယေႇသုဝႃႈ ၸဝ်ႈၵဝ်ႇ ၽြႃးၵဝ်ႇ။ ယေႇသုဝႃႈ သႃႇထူႉ ၸႃႇမိုၼ်း ဢၼ်မႃးႁၼ်ၸဝ်ႈၵဝ်ႇသေ ယုမ်ႇၵႃႈ။ ႁၢင်ႈ 20။ ၶိုၼ်ႈၼိူဝ်မိူင်းၽီ။ ၵၼ်လင်ၼႆႉပွၵ်ႈ 40 ဝၼ်း လၢႆပွၵ်ႈ ၸႃႇတပႄးမိုၼ်းၶဝ် ပျႃးဝႆႉ။ ၼိုင်ႈၵဝ်ႈ ၵူၼ်းၸႃႇမိုၼ်း ဢၼ်ၼိပ်ႉႁၼ်ဝႆႉ။ မိူဝ်ႈၼိုင်ႈၼၼ်ႉ ယေႇသု တၵႃႇမိူင်းၽီ တႆႇဢူႈၶဝ် ဢၶိင်းထိုင်မႃး။ ဢမူႉဢၼ်မိုၼ်းတၶႃႁဵတ်း ၶႂ်ႈတူၵ်းၵႃႈ။ ယေႇသု ႁၢင်ႈတပႄးမိုၼ်းၶဝ်ဝႃႈ ၶမ်ႈၼႆႉၼႆႉ ၸႃႇတင်းလူင် လဝ်ႈၵႃႈ။ ဢၼ်ယေႇသု ၶိုၼ်ႈမိူင်းၽီ တပႄးမိုၼ်းၶဝ် ၼူသူဝႆႉ။ ဢလွင်းၼုင်ႈၽႃႈၽိူၵ်ႇသွင်ၵေႃႉ ပျႃးဝႆႉ။ ၼိုင်ႈၵဝ်ႈ ၸႃႇတပႄးမိုၼ်းၶဝ် ဝႃႈဝႆႉ ၼိုင်ႈၼႆႉသေ ယေႇသု ၼိုင်ႈၵဝ်ႈ တပွၵ်ႈမႃး။ ဢၶိင်းၼၼ်ႉ ၸူဝ်ႈမႃးပႆထိုင် ယေႇသု ဢူႈမိူင်းၽီသူ။ ဢၼ်ယုမ်ႇၸႃႇမိုၼ်းၶႃ ဢၼ်ၸွမ်းၸႃႇမိုၼ်းၶဝ် ယေႇသုႁဵတ်းတီႈ တီႈမိူင်းၽီ။ ၸိူင်ႉၼႆ မႂ်းသင်ဝႃႈ မႂ်းၸႃႇယေႇသူႈယုမ်ႇသေ တပႄႉမုၼ်တပဵၼ်ၼေႃႈ။ မႂ်းၵေႃႈ တေႁူပ်ႉၸႃႇမုၼ်ဝႃႈသေ ထႃႇသူၼေႃႈ။ ႁၢင်ႈ 21။ မႆႉၶဵၼ်ပဝ်ႇ။ ယေႇသူႈတီႈမႆႉၶဵၼ် လၢႆးသင်တႄႉၵႃႈ ၸႃႇၵူၼ်းငရၢႆးၶဝ် ႁႂ်ႈပေႃးလွတ်ႈယေႇသူႈၼႆတႄႉၵႃႈ ယေႇသူႈဢမူဝ်းငရၢႆး မၼႂ်းၵိူဝ်မဝ်းႁဵတ်း လႆႈၵႃႈပိူဝ်ႈ ဢဝ်ၽၢၵ်ႇၸႃႇႁဝ်း တင်းၽြႃးၼႄႇၼၼ်ႉ ႁႂ်ႈပေႃးၵႆႉသေ မိူၼ်တႄႉၵႃႈ မႆႉၶဵၼ်ၼၼ်ႉ ၸႃႇႁဝ်း ဢဝ်ၶႂ်ႈၸႂ်ႉယေႇသူႈ ဢၼ်ၸမ်ၸႂ်မဝ်းယင်း လုၵ်ႈပျႃႇပူႇယင်းဝႆႉ မိူၼ်လၢႆႁဝ်းတႄႉဝႆႉ။ မိူဝ်ႈႁဝ်းယုမ်ႇၸႃႇယေႇသူႈ ၼိုင်ႈၵဝ်ႈ ၸႂ်ႉၽုၼ်ႇပွၵ်ႇမႃးၼႄႇ ငရၢႆးႁဝ်း ၽြႃးပူတ်းႁႂ်ႈ ယေႇသူႈၸႃႇႁဝ်း လုၵ်ႈၽြႃးဝႃႈသေ ႁပ်ႉပဵၼ် ႁၢင်ႈတၢႆမိူၼ် ၸႃႇမႂ်းႁႂ်ႈပေႃးႁူႉၼႄႇ ၸႃႇမႂ်းတၸွႆႈသေ သင်ယုမ်ႇဝႄႈ ၸိုင်မႂ်းႁူႉၶရိတ်ႉသတၢၼ်ႇ ၵူၼ်းၶရိတ်ႉတူဝ်ႇ။ ႁၢင်ႈ 22။ ၶုၼ်တၢင်းသွင်ၶႃႈယင်း။ ၶုၼ်တၢင်းသွင်ဢၼ် ယေႇသူႈသွၼ်ဝႆႉ။ ၵူၼ်းပႂ်ႉၶုၼ်တၢင်းငရၢႆး ၵႃႈၵၼ်း ဢၼ်ၸူမ်း ဢၼ်ပဵၼ် ႁဝ်းတိုၼ်းလူင် လုၵ်ႈဢႃႇတမ်ႇငရၢႆးပႃးသေဢူႈ။ ယေႇသူႈဝႃႈ ႁဝ်းတင်းၶုၼ်တၢင်းႁိပ်ႈလႃႈၶဝ် ၶုၼ်တၢင်းဢၼ်ၵႃႈမိူင်းၽီၼႄႇယင်း။ ၸိုင်ဝႃႈ ၵူၼ်းၵေႃႉၼိုင်ႈ ၸိုဝ်ႈမိူၼ်ၸႃႇယေႇသူႈမတ်ႉယႄႇ မိူၼ်ပဵၼ်တပႄႉမိူၼ်သေ ဢသၢၵ်ႈယၢဝ်း မိူၼ်ၶုၼ်တၢင်းၵၢင်ႉၼႄႇ ပွႆးသေ ပႂ်ႉၶုၼ်တၢင်းႁိပ်ႈ။ ၶုၼ်တၢင်းဢၼ်ၵႃႈမိူင်းၽီ ၵူၼ်းပႂ်ႉၶုၼ်တၢင်းႁိပ်ႈၶဝ် ပၼ်ဢပျတ်ႈမဝ်းယင်း။ ၵျၢမ်း ၸိုင်ဝႃႈ မႂ်းၶႂ်ႈပဵၼ်တပႄႉယေႇသူႈဝႄႈ မႂ်းၸိုင်ၼႆႉ ၶႆႈၶၢမ်ႇတင်းမိူၼ် ၸဝ်ႈၽြႃးဢိူၺ်း ၸႂ်ဢူႈ ၵဝ်ၵူၼ်းငရၢႆး ၵဝ်ယုမ်ႇယႃႉ ၼႆသေ ယေႇသူႈ တၢႆတီႈမႆႉၶဵၼ် ၸႃႇၵဝ်ပူတ်းမႃး ၸႃႇၵဝ်ဢဝ်သွင်ဢဝ်သႂ်မႃး ႁဵတ်းလုၵ်ႈလၢၼ်မႂ်းမႃး ၵဝ်ၶႂ်ႈပဵၼ်ၵူၼ်းၸွမ်းတၢင်းယေႇသူႈ ဝၢႆးလင်တၢႆ ၵဝ်ၶႂ်ႈဢူႈတင်းမႂ်း တီႈမိူင်းၽီ။ သႃႇထု ၶုၼ်ၽီဢိူၺ်း။